မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 19 လိူၼ်ထီႉ 4 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃး ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၶၼ်ႈတွၼ်ႈပႅတ်ႇ ၸုမ်းပွႆးၸႅၼ်ႇထီႉသွင် ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၵူႈပိၵ်ႉမႅတ်ႉ မိူင်းဢီႇတလီႇ တင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃး ၼႃႇပူဝ်ႇလီႇ လႄႈတင်း ဢေႇသီႇမီႇလၢၼ်ႇၵေႃႈ တဝ်ႈၵၼ်ၵႂႃႇ 1-1။ ႁဵတ်းႁႂ်ႈ ႁူမ်ႈၵူဝ်းၵၼ် တင်းသွင်ပွႆးၼၼ်ႉၵေႃႈ ပဵၼ် ဢေႇသီႇမီႇလၢၼ်ႇ ၼႆၶႃႈၼေႃႈ ဢဝ်ပေႉ ၼႃႇပူဝ်ႇလီႇၵႂႃႇ 1-2 လႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈသီႇၸုမ်း။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ၶျႄးသီး ၼႆၶႃႈၼေႃႈ ၵေႃႈသုမ်းပၼ် ရီးယႄးမတ်ႉတရိတ်ႉ ထႅၼ်ႈၵဝ်ႇၼၼ်ႉၵႂႃႇ 0-2။ ႁူမ်ႈၵူဝ်းၵၼ် တင်းသွင်ပွႆးၵေႃႈ ပဵၼ် ရီးယႄး ၼႆၶႃႈၼေႃႈ ဢဝ်ပေႉ ၶျႄးသီးၵႂႃႇ 4-0 လႄႈ လႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ သီႇမီႇၾၢႆႇၼႄႇ ဢမ်ႇၼၼ်ၵေႃႈ ႁွင်ႉဝႃႈ ၶၼ်ႈတွၼ်ႈသီႇၸုမ်း။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢိူဝ်ႇလိင်း ႁႃႇလၢၼ်ႇ ၶွင် မႅၼ်းသီးတီး သၢင်ႈၵႂႃႇယဝ်ႉ 11 ၵူဝ်း။ ၶၼ်ႈတွၼ်ႈ ၶွတ်ႉတႃႇၾၢႆႇၼႄႇ ပွႆးၸႅၼ်ႇထီႉသွင်ၵေႃႈ တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉ မီးယူႇထႅင်ႈသွင်ၵူႈ ၼႆၶႃႈၼေႃႈ။ ၵေႃႈပဵၼ် ပၢႆးယၢၼ်ႇမိဝ်းၼိၵ်ႉၵေႃႈ တေၺႃးၵၼ်တင်း မႅၼ်းသီးတီး ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႅၼ်းသီးတီး ဢဝ်ပေႉဝႆႉယူႇ 3-0။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ဢိၼ်ႇတႃႇမီႇလၢၼ်ႇ ၼႆၶႃႈၼေႃႈ ၵေႃႈတေၺႃးၵၼ်တင်း ပႅၼ်ႇၾီႇၵႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ် ဢိၼ်ႇတႃႇမီႇလၢၼ်ႇ ဢဝ်ပေႉဝႆႉယူႇ 2-0 ၼႆၶႃႈဢေႃႈ။ ႁဝ်းၶႃႈမႃးပႂ်ႉတူၺ်းၸွမ်းၵၼ်ဝႃႈ ၸုမ်းလႂ်တေလႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ သီႇမီႇၾၢႆႇၼႄႇ ၼႆၶႃႈၼေႃႈ။ ၸုမ်းဢၼ်မႃးႁႅင်းၼႂ်းပီၼႆႉ မိူၼ်ၸိူင်ႉၼင်ႇ ၼႃႇပူဝ်ႇလီႇၼၼ်ႉၵေႃႈ လႆႈတူၵ်းလွပ်ႈၵႂႃႇယဝ်ႉ ပေႃးဢမ်ႇၶႂ်ႈယုမ်ႇ ၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ ဝႆႉမီးၶၢဝ်ႇၶိုပ်ႈၼႃႈၸိူင်ႉၼႆ ၼႆၶႃႈ ၸင်ႇဢဝ်မႃးလၢႆးငၢၼ်းၼႄ ႁႂ်ႈၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ႁူႉၵႂႃႇၸွမ်းၵၼ် ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။